မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 24 လိူၼ်ထီႉ 2 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႄႉၵေႃႈ ၶဝ်ႈၵႂႃႇတူၺ်း ယူႇရူဝ်ႇပႃႇလိၵ်ႉ လွပ်ႈပလေးဢွပ်ႉ ပွႆးၸႅၼ်ႇထီႉသွင်ၼႆၶႃႈၼေႃႈ တီႈဢၼ်တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းလွပ်ႈ 16 ၸုမ်းၼၼ်ႉၼႆၶႃႈဢေႃႈ။ မႃးတေႃႇၵၼ်တီႈၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မီႇထလၢၼ်ႇၵေႃႈ သုမ်းပၼ်သပွတ်ႉတိင်းၵႂႃႇ 0-4 ၼႆၶႃႈဢေႃႈ။ လူၺ်ႈၵူႈပွင်ၵၼ်တင်းသွင်ပွႆးၵေႃႈ ပဵၼ်သပွတ်ႉတိင်းလိတ်ႉသပွၼ်ႇၼႆၶႃႈၼေႃႈ ဢဝ်ပေႉၵၼ် 1-5။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ်မူဝ်ႇၼႃႇၵူဝ်ႇၼႆၶႃႈၼေႃႈ သုမ်းပၼ်လီႇဝႃႇၵူႇသိၼ်ႇၵႂႃႇ 2-3။ လူၺ်ႈပွႆးၼႆႉၵေႃႈ ပွင်ၵၼ်တင်းသွင်ပွႆး ပဵၼ်ၵႂႃႇ 5-5 လႄႈ လႆႈတႅပ်းတတ်းလွင်ႈသၢင်ႈပႄႇၼႄႇတီႇၼႆၶႃႈၼေႃႈ ၵေႃႈပဵၼ်လီႇဝႃႇၵူႇသိၼ်ႇ ဢဝ်ပေႉမူဝ်ႇၼႃႇၵူဝ်ႇၵႂႃႇ 5-3။ မႃးတေႃႇၵၼ်ထႅင်ႈၵူႈၼိုင်ႈၼႆၶႃႈၼေႃႈ။ ၼၢၼ်ႇတဵတ်ႉၼၼ်ႉၵေႃႈ သုမ်းပၼ်ၸူႇဝႅၼ်ႇတတ်ႉၵႂႃႇ 3-0။ လူၺ်ႈပွႆးၼႆႉၵေႃႈ ပဵၼ်ၸူႇဝႅၼ်ႇတတ်ႉၼႆၶႃႈၼေႃႈ ၵေႃႈဢဝ်ပေႉၼၢၼ်ႇတဵတ်ႉၼၼ်ႉၵႂႃႇ 1-4 ၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈၵူႈၼိုင်ႈၼႆၶႃႈၼေႃႈ။ PSV ၼၼ်ႉၵေႃႈ ဢဝ်ပေႉသီႇဝီႇလႃႇၵႂႃႇ 2-0 ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈပွႆးၸႅၼ်ႇထီႉၼိုင်ႈၼၼ်ႉ သီႇဝီႇလႃႇ ဢဝ်ပေႉၵႂႃႇ 3-0 လႄႈ ႁဵတ်းႁႂ်ႈၵူႈတင်းသွင်ပွႆးၼၼ်ႉၵေႃႈ ပဵၼ်သီႇဝီႇလႃႇ ပေႉၵႂႃႇ 2-3 ၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈၵူႈၼိုင်ႈၼႆၶႃႈၼေႃႈ။ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၵေႃႈ ဢဝ်ပေႉပႃႇသေႇလူဝ်ႇၼႃႇၵႂႃႇ 2-1 ၼႆၶႃႈၼေႃႈ။ ၼႆႉၵေႃႈ ႁဵတ်းႁႂ်ႈၵူႈတင်းသွင်ပွႆး ပဵၼ်မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ ပေႉပႃႇသေႇလူဝ်ႇၼႃႇၵႂႃႇ 4-3 ၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈၵူႈၼိုင်ႈၼႆၶႃႈၼေႃႈ။ လီႇၼိတ်ႉၼၼ်ႉၵေႃႈ ဢဝ်ပေႉသျၢၵ်ႉတႃႇတူဝ်ႇၼႅတ်ႉၵႂႃႇ 2-1 ၼႆၶႃႈၼေႃႈ။ ႁဵတ်းႁႂ်ႈၵူႈတင်းသွင်ပွႆးၼၼ်ႉၵေႃႈ ပဵၼ်ၵႂႃႇ 3-3 လႄႈ လႆႈတႅပ်းတတ်းလွင်ႈသၢင်ႈပႄႇၼႄႇတီႇၼႆၶႃႈၼေႃႈ။ ၵေႃႈပဵၼ်သျၢၵ်ႉတႃႇတူဝ်ႇၼႅတ်ႉ ဢဝ်ပေႉလီႇၼိတ်ႉၼၼ်ႉၵႂႃႇ 4-5 ၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈၵူႈၼိုင်ႈၼႆၶႃႈၼေႃႈ။ ရူဝ်ႇမႃႇၼၼ်ႉၵေႃႈ ဢဝ်ပေႉသၢၵ်ႉပူၵ်ႉၵႂႃႇ 2-0။ လူၺ်ႈပွႆးၼႆႉၵေႃႈ ၵူႈပွင်ၵၼ်တင်းသွင်ပွႆး ပဵၼ်ရူဝ်ႇမႃႇ ဢဝ်ပေႉၵႂႃႇ 2-1။ ယူႇၼီႇယၼ်ႇပႃႇလိၼ်ႇၵေႃႈ ဢဝ်ပေႉဢေႇၸႅတ်ႉၵႂႃႇ 3-1 ၼႆၶႃႈၼေႃႈ။ ၼႆႉၵေႃႈ မိူဝ်ႈပွႆးၸႅၼ်ႇထီႉၼိုင်ႈၼၼ်ႉၵေႃႈ တဝ်ႈၵၼ်မႃး 0-0 လႄႈ ပွႆးၸႅၼ်ႇထီႉသွင်ၼႆႉၵေႃႈ ပဵၼ်ယူႇၼီႇယၼ်ႇပႃႇလိၼ်ႇ ဢဝ်ပေႉဢေႇၸႅတ်ႉၵႂႃႇ 3-1 ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတင်း 16 ၸုမ်းၵၼ်ၽွင်ႈၼႆၶႃႈၼေႃႈ ဝႃႈမီးၸုမ်းလႂ်ၽွင်ႈ။ တၢင်းၼိူဝ်ၼၼ်ႉၵေႃႈ ပဵၼ်ဢၼ်ၶဝ်ႈမႃးၸွမ်းလူၺ်ႈႁူဝ်ထႅဝ် ၼႂ်းလွပ်ႈမႅင်ႇၵုမ်ႇၼၼ်ႉၼႆၶႃႈၼေႃႈ။ ၵေႃႈတေမီးတင်း ဢႃႇသႄႇၼႄႇ၊ ၾႄႇၼေႇပႃႇၶျေႇ လႄႈ ရီးယႄႇပႄႇတိတ်ႉ၊ ယူႇၼီႇယၼ်ႇ ၵျီႇလွႆႇသီႇ၊ ရီးယႄႇသူဝ်ႇသီႇတၢတ်ႉ၊ ၾႄႇယၼ်ႇၼွတ်ႉ၊ ၾရၢႆးဝိူၵ်ႉ လႄႈ ၾရႅၼ်ႉပႃႇရွတ်ႉ။ ဢၼ်တၢင်းတႂ်ႈၼႆႉသမ်ႉ ၶဝ်ႈမႃးၸွမ်းလူၺ်ႈလွပ်ႈပလေးဢွပ်ႉ ဢၼ်လုၵ်ႉၶျႅမ်ႇပီႇယၼ်ႇလိၵ်ႉ ပုၼ်ႉလူင်းမႃးၺႃးၵၼ်တင်း ဢၼ်လႆႈထီႉသွင် ၼႂ်းယူႇရူဝ်ႇပႃႇလိၵ်ႉၼႆၶႃႈၼေႃႈ။ ၵေႃႈတေမီးတင်း သပွတ်ႉတိင်း၊ လီႇဝႃႇၵူႇသိၼ်ႇ၊ ၸူႇဝႅၼ်ႇတတ်ႉ၊ သီႇဝီႇလႃႇ၊ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ၊ သျၢၵ်ႉတႃႇတူဝ်ႇၼႅတ်ႉ၊ ရူဝ်ႇမႃႇ၊ ယူႇၼီႇယၼ်ႇပႃႇလိၼ်ႇၼႆၶႃႈၼေႃႈ။ လႆႈဝႃႈ ၼႂ်းလွပ်ႈ 16 ၸုမ်းၼႆႉၵေႃႈ ၸုမ်းယႂ်ႇတိုၵ်ႉၵိုတ်းၼမ်ၼႃႇၼႆၶႃႈၼေႃႈ။ ၼႂ်းလွပ်ႈ 16 ၸုမ်းၼႆႉၵေႃႈ တေၸူၵ်းဢဝ်ၺႃးၵၼ် ၼႂ်းၶမ်ႈၶိုၼ်းၼႆႉ ၶၢဝ်းယၢမ်း 7 မူင်းၼႆၶႃႈၼေႃႈ။ ဝႆႉဢဝ်ယဝ်ႉယႃမူတ်း ၶႃႈၸင်ႇၵွႆႈဢဝ်မႃးလူင်းၼႄ တႆးၵေႃႉၶဝ်ၼႆၶႃႈၼေႃႈ ဝႃႈၽႂ်တေၺႃးၵၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉသ်ပုၵ်ႉၼႆၵေႃႈ ယႃႇလိုမ်းတိတ်းတၢမ်းမႃးတၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။